ၵဝ်းလီၼိူဝ် ဢဝ် ၵဝ်းလီၼိူဝ် ၸႂ်ႈ ၵဝ်းလီတႂ်ႈၼႆႉ ၶိုၼ်းၼႅတ်ႈဢွၼ်ႇဝွၼ်းဢမေႇရိၵၢၼ်ႇ ၶိုၼ်းယူႇၼႂ်းမိူင်းၶဝ်သေ တေၸွႆႈထႅမ်သိုၵ်းဢမေႇရိၵၢၼ်ႇတဵမ်တီႈၼေႃႈ။ တႄႇဝႃႈ တွၼ်ႈတႃႇႁူမ်ႇလူမ်ႈၶွင်ၶဝ်ၼၼ်ႉၼႃႇ ၵဝ်းလီတႂ်ႈၼႃႇ ၶဝ်ၶိုၼ်ႈယႂ်ႇၼႃႇ ၶဝ်ၵေႃႈထၢင်ႇဝႃႈ မိူင်းၶဝ်ၼႆႉ ပေႉတူဝ်ဝႃႈ မၼ်းမီးဢမေႇရိၵၢၼ်ႇၶဝ်ယူႇလႄႈ ၶႂ်ႈဝႃႈၼၼ်ၼႃႇၼေႃႈ။ ၵေႃႈဝႃႈ မိူဝ်ႈမႃးတူၺ်းၼႆႉ ရတ်ႉသျႃးလႄႈ ၵဝ်းလီၼိူဝ် ယိပ်းမိုဝ်းၵၼ် ၽွမ်ႉတႃႇတေၸွႆႈႁႅင်းသိုၵ်းၵၼ် ၵူႈၶိင်ႇၵူႈၶၢဝ်း။ ၵမ်းၼႆႉ ႁူမ်ႈမႃးလႆႈတင်းၶႄႇထႅင်ႈၼႆ ႁဵတ်းၼႆသေ ၵဝ်းလီတႂ်ႈၵေႃႈ မႆႈၸႂ်မႃး မိူဝ်ႈလဵဝ်ၼႆႉ ၵျပၢၼ်ႇၼႆႉ ၵဝ်းလီတႂ်ႈၼႆႉ မႆႈၸႂ်ၼမ်ၶႃႈၼေႃႈ။ ၵေႃႈမိူၼ်ၸိူင်ႉ ၵျပၢၼ်ႇၼႆႉ မႆႈၸႂ်လိူဝ်ပိူၼ်ႈမူတ်းဢႃႈ။ ၸိူင်ႉႁိုဝ်ၼႆ မိူၼ်ၸိူင်ႉၼင်ႇ ၸွမ်ၽွင်းလူင်ၵေႃႉမႂ်ႇ ၵေႃႉၶိုၼ်ႈမႃးၼႆႉ တီႈပဵၼ်ၼၢင်းယိင်းၼႆႉၶႃႈၼႃႇ။ ၵမ်းၼႆႉ မၼ်းၼၢင်းဝႃႈ ပေႃးဝႃႈပၢင်တိုၵ်းတႆႇဝၼ်း ပေႃးဝႃႈၶႄႇၼႆႉ ၸႂ်ႉႁႅင်းသိုၵ်းတေႃႇတႆႇဝၼ်းၼႆ ၵျပၢၼ်ႇၵေႃႈ တေလႆႈၸႂ်ႉသိုၵ်းၼႆႉ ၸွႆႈတႆႇဝၼ်းၵမ်းလဵဝ်ဢႃႈ။ ၵျပၢၼ်ႇမႃးလၢတ်ႈၵႂၢမ်းၶဝ်ၼႆႉၶႃႈၼေႃႈ။ ၵမ်းၼႆႉ ၶႄႇၼႆႉ ၽိတ်းၸႂ်ႁႅင်းၼႃႇ သူင်ႇႁိူဝ်းၼႆႉ ဢိူမ်ႈၸမ်ၼႃႈၼမ်ႉၶွင်ပၢင်ႇလၢႆႇၼေႃႈ ဢၼ်ၼႃႈၼမ်ႉပၢင်ႇလၢႆႇၶွင်ၵျပၢၼ်ႇ တီႈၵေႃႇသိင်ႇၵႃႇပူဝ်ႇ ၶဝ်ဝႃႈၼၼ်ၼႃႇၼေႃႈ ၵေႃႇ ၶႄႇၶဝ်ဝႃႈ ၵေႃႇတဵဝ်ႈယုၺ်ႇ တင်းသွင်ၵေႃႉၼႆႉ ၶဝ်ႁွင်ႉမိူၼ်ၵၼ် ယဝ်ႉၵေႃႈ ပဵၼ်တီႈလဵဝ်ၼႆၵေႃႈ မၼ်း ပေႃးၶႄႇသမ်ႉဝႃႈ ပဵၼ်ၶွင်ၶႄႇၼႃႇ ၵျပၢၼ်ႇၵေႃႈဝႃႈ ပဵၼ်ၶွင်ၵျပၢၼ်ႇၼေႃႈ ၵေႃႈ မိူဝ်ႈလဵဝ်ၼႆႉ ၶႄႇၼႆႉ လၢတ်ႈဝႃႈ တေႁဵတ်းႁႂ်ႈၵျပၢၼ်ႇၼႆႉ တေဢမ်ႇလိူဝ်သၢၵ်ႈသင်မဵဝ်းဢႃႈ ပေႃးဝႃႈမၼ်းမီးပၢင်တိုၵ်းၵၼ်ၶိုၼ်ႈမႃး ၶႄႇဢမ်ႇလွၵ်ႇဝႆႉၸိူင်ႉၼႆ မိူဝ်ႈလဵဝ်ၼႆႉ ၶႄႇၼႆႉ ႁၢမ်ႈဝႆႉ ၼိုင်ႈ ၵူၼ်းမိူင်းၶႄႇၼႆႉ တေဢမ်ႇလႆႈၵႂႃႇလႄႇမိူင်းၵျပၢၼ်ႇၼေႃႈ။ သွင်မႃး ၵူၼ်းၵႂႃႇလဵပ်ႈႁဵၼ်း ၵူၼ်းၵႂႃႇႁဵၼ်းလိၵ်ႈၼႆႉ တေဢမ်ႇလႆႈၵႂႃႇတီႈၵျပၢၼ်ႇၼေႃႈ။ ဢၼ်ၼႆႉ ၶႄႇႁၢမ်ႈဝႆႉၶႃႈ။ ၶႄႇႁၢမ်ႈဢၼ်ၼၼ်ႉၼႃႇ မၼ်းပွင်ႇႁႂ်ႈၼႆ ပေႃးၶႄႇႁၢမ်ႈ ယႃႇပေႁႂ်ႈၵူၼ်းမိူင်းၶႄႇမႃးလႄႇမိူင်းၵျပၢၼ်ႇ မိူၼ်တင်းဝႃႈ ယႃႇပေဢဝ်ငိုၼ်းမႃးပၼ်ၵျပၢၼ်ႇၼႃႇ ၵႂၢမ်းမၢႆၶွင်မၼ်းၶႃႈၼေႃႈ။ ယဝ်ႉၵေႃႈ ၵႂႃႇသွၼ်လိၵ်ႈသွၼ်လၢႆးၼႆႉၵေႃႈ ဢမ်ႇလူဝ်ႇၵႂႃႇသွၼ်ၼႂ်းမိူင်းၵျပၢၼ်ႇၼေႃႈ ၼႃႇ။ ၶႄႇၼႆႉ ႁၢမ်ႈဝႆႉတီႈၼႆႈ ႁၢမ်ႈဝႆႉတီႈၼႆႈသေဢမ်ႇၵႃးၼႆႉ ဢဝ်ႁိူဝ်းတိုၵ်းၶဝ်ၼႆႉ မႃးဢိူမ်ႈဝႆႉၸမ် ၼႃႈၼမ်ႉပၢင်ႇလၢႆႇၶွင်ၵျပၢၼ်ႇဝႆႉ။ ၵမ်းၼႆႉ ထႅင်ႈတၢင်းၼိုင်ႈၵေႃႈ တဵၵ်းၸႂ်ႁႂ်ႈ ၸွမ်ၽွင်းလူင်ၵျပၢၼ်ႇၼႆႉ ယွမ်းၼွမ်းတေႃႇၶဝ် ႁွင်ႉဝႃႈ ၶေႃထူတ်ႉၶႃႈၼေႃႈ တွင်းပၢၼ်ႇၶဝ်။ ၵမ်းၼႆႉ ၸွမ်ၽွင်းလူင်ၵျပၢၼ်ႇၼႆႉၵေႃႈ ဢမ်ႇယွမ်းတွင်းပၢၼ်ႇၶႃႈၼႃႇ တီႈမၼ်းလၢတ်ႈၵႂၢမ်းတီႈဝႃႈ တေၸႂ်ႉႁႅင်းသိုၵ်းၸွႆႈထႆႇဝၼ်းၼၼ်ႉ မၼ်းထွၼ်ၶေႃႈၵႂၢမ်းမၼ်းဢွၵ်ႇ။ ၵမ်းၼႆႉ မၼ်းၸိူင်ႉၼင်ႇ ၶႄႇၶဝ် ၽူႈမီးဢႃႇၼႃႇၶႄႇၶဝ် ထၢမ်ဝႃႈ ပေႃးပဵၼ်ၸိူင်ႉၼၼ်ၵေႃႈ လူဝ်ႇလၵ်ႉၶေႃးမႃးတႅပ်းပႅတ်ႈၵူၺ်းၼႃႇ။ မၢႆထိုင်ဝႃႈ ဢၼ်ၼၼ်ႉတေပဵၼ်ၽွင်းတၢင်ၼွၵ်ႈမိူင်းၶွင်ၶႄႇ ဢၼ်မႃးတင်ႈဝႆႉတီႈမိူင်းၵျပၢၼ်ႇၼေႃႈ။ မၼ်းၵေႃႈ ၽူတ်ႉတၢင်ႇၼႂ်းၽဵတ်ႉၶွင်မၼ်းၼၼ်ႉၵေႃႈဝႃႈ လူဝ်ႇလႆႈလၵ်ႉၶေႃးမႃးတႅပ်းပႅတ်ႈၵူၺ်း ပေႃးဝႃႈၸႂ်ႉလွၵ်းလၢႆးၼႆႉၼႆၶႃႈၼေႃႈ။ ၵမ်းၼႆႉ ၵျပၢၼ်ႇဢဝ်ႁွင်ႉမႃး ႁဵတ်းသင်လႄႈ သူၸႂ်ႉၶေႃႈၵႂၢမ်းၵႅမ်ႇတၢၼ်ႇၼႆႉ။ ၵမ်းၼႆႉ ၶႄႇၵေႃႈႁွင်ႉၽွင်းတၢင်ၵျပၢၼ်ႇ ဢၼ်မီးတီႈမိူင်းၶႄႇၼၼ်ႉ ၵႂႃႇပၼ်ၾၢင်ႉ ယႃႇပေႁႂ်ႈၽူႈၼမ်းသူလၢတ်ႈၸိူင်ႉၼႆသႅင်ႇ ႁႂ်ႈတွင်းပၢၼ်ႇၼႃႇ။ ပွင်ႇဝႃႈတွင်းပၢၼ်ႇၵေႃႈဝႃႈ ၸွမ်ၽွင်းလူင်ၵေႃႉၼႆႉၵေႃႈ ဢမ်ႇၸႂ်ႈယွမ်းတွင်းပၢၼ်ႇၶႃႈၼႃႇ၊ ဢမ်ႇယွမ်းတွင်းပၢၼ်ႇ ပဵၼ်ၼၢင်းယိင်းလႄႈဝႃႈ ၸႂ်ၶႅင်ၸႃႉၼေႃႈ ဢမ်ႇယွမ်းတွင်းပၢၼ်ႇ။ ၵေႃႈဝႃႈ မိူဝ်ႈလဵဝ်လႆႈသူင်ႇတူဝ်တႅၼ်းၵႂႃႇၵေႃႈ သူင်ႇတူဝ်တႅၼ်းၵႂႃႇဢုပ်ႇၼေႃႈ၊ သူင်ႇၽွင်းတၢင်ၼွၵ်ႈမိူင်းမၼ်းၵႂႃႇဢုပ်ႇယဝ်ႉ ဢုပ်ႇတီႈၶႄႇ။ ဢၼ်လႆႈလၢတ်ႈၽိတ်းလၢတ်ႈသင်ၵႂႃႇၸိူဝ်းၼၼ်ႉၵေႃႈ ႁႂ်ႈၶႄႇဝႆႉၸႂ်ယႂ်ႇၸႂ်ယၢဝ်းဝႆႉၼၼ်ႉၶႃႈၼေႃႈ။ ယႃႇပေဝႆႉပဵၼ်မႃႇၼႃႉတေႃးသႃႉ ၶႂ်ႈဝႃႈၼႆၼၼ်ႉၶႃႈၼေႃႈ။ ၵူၺ်းၵႃႈ ၶႄႇတေဢမ်ႇသူၼ်ၸႂ် မိူဝ်ႈလဵဝ်ၼႆႉ ဢဝ်တရူၼ်းၶဝ်ႈမႃးမိၼ်ၼႂ်းၼႃႈလိၼ်ၶွင်ၵျပၢၼ်ႇၼေႃႈၶႃႈ မိူဝ်ႈလဵဝ်ၼႃႇ။ ၶႄႇၼႆႉ ဢဝ်တရူၼ်းၶဝ်ႈမႃးမိၼ်ၼေႃႈ။ လိူဝ်သေဢဝ်တရူၼ်းၶဝ်ႈမႃး ဢဝ်ႁိူဝ်းၶဝ်ႈမႃးၼႆ ပွင်ႇဝႃႈ ပိၵ်ႉၵူႈတၢင်းၶႃႈ မႃးၼႃႇ။ တႃႇတေႁႃလွၵ်းလၢႆး တႃႇတေႁႃတၢင်းၽိတ်းၵျပၢၼ်ႇၶႃႈ ၵမ်းၼႆႉၼႃႇ။ မိူဝ်ႈလဵဝ်ၼႆႉ ၵျပၢၼ်ႇၵေႃႈ တေလႆႈသၢင်ႈဢဵၼ်ႁႅင်းမၼ်းၶိုၼ်ႈမႃး ႁႂ်ႈၵႅၼ်ႇၶႅင်လိူဝ်ၵဝ်ႇၼႃႇ။ ၵူႈပွၵ်ႈၼႆႉ ပေႃးဝႃႈၵျပၢၼ်ႇၼႆႉ ပေႃးငိၼ်းၸိုဝ်ႈ ပေႃးၵူဝ်ၶႃႈၼႃႇ ပေႃးၵူႈပွၵ်ႈၼႆႉၶႃႈၼႃႇ။ မိူဝ်ႈလဵဝ်ၼႆႉ ၽႂ်ဢမ်ႇၵူဝ်မၼ်းၼေႃႈ ၵျပၢၼ်ႇ မၼ်းပဵၼ်သိုၵ်းၵႅတ်ႇၶႄတူဝ်ၵဝ်ႇၼႆႉ သိုၵ်းလဵၵ်ႉလဵၵ်ႉၵၼ်ၼႃႇၼေႃႈ။ သိုၵ်း တပ်ႉသိုၵ်းၵေႃႈ မၼ်းမီး ၼပ်ႉႁူဝ်သႅၼ်ၵၼ်ၼႃႇၼေႃႈ။ ၶႄႇမီးပဵၼ် 2 လၢၼ်ႉပၢႆၶႃႈလူး ၶႄႇၼႆႉၶႃႈၼႃႇ။ ယွၼ်ႉပိူဝ်ႈၸိူင်ႉၼႆ တွင်းဝႃႈ ႁဝ်းၶႃႈ